ၵူၼ်းႁဝ်းၵူႈၵေႃႉ မီးၸိုဝ်ႈမိူၼ်ၵၼ်ၵူႈၵေႃႉ။ ၵူၼ်းႁဝ်းၵူႈၵေႃႉ မီးသဵင်မိူၼ်ၵၼ်ၵူႈၵေႃႉ။ ၵူၼ်းၵူႈၵေႃႉ မီးၸိုဝ်ႈလႄႈသဵင်မိူၼ်ၵၼ်ၵူႈၵေႃႉ။ ၵူၼ်းၵူႈၵေႃႉ ယူႇၸွမ်းၸိုဝ်ႈသဵင်မိူၼ်ၵၼ်ၵူႈၵေႃႉ။ ၵူၼ်းမၢင်ၵေႃႉ မီးတူဝ်မီးၸႂ်ယူႇ ၵူၺ်းၵႃႈ ဢမ်ႇမီးၸိုဝ်ႈသဵင်။ ၵူၼ်းမၢင်ၵေႃႉသမ်ႉ ဢမ်ႇမီးတူဝ်ဢမ်ႇမီးၸႂ်ယဝ်ႉ ၵူၺ်းၵႃႈ တိုၵ်ႉမီးၸိုဝ်ႈသဵင်ယူႇ။ ၵွပ်ႈၼၼ်လႄႈ ၵူၼ်းႁဝ်းၵူႈၵေႃႉ ယႃႇပၼ်ၸိုဝ်ႈသဵင်ႁဝ်းလူႉ၊ ယႃႇႁဵတ်းႁႂ်ႈၸိုဝ်ႈသဵင်ႁဝ်းလူႉ။ ပေႃးၸိုဝ်ႈသဵင်လီၵေႃႈ ႁႃလဵင်ႉတွင်ႉငၢႆႈဢိူဝ်ႈ။ ပေႃးၸိုဝ်ႈသဵင်လူႉၵေႃႈ ႁႃၵိၼ်လဵင်ႉတွင်ႉယၢပ်ႇဢိူဝ်ႈ။ လူတ်ႉၵႃးလူႉလႅဝ်ၼၼ်ႉ သိုဝ်ႉဢၼ်မႂ်ႇမႃးလၢႆႈလႆႈဢိူဝ်ႈ။ ပေႃးၸိုဝ်ႈသဵင်ၵူၼ်းႁဝ်းလူႉလႅဝ်ၼႆ ဢမ်ႇၸၢင်ႈၵႂႃႇသိုဝ်ႉတီႈလႂ် ဢမ်ႇၸၢင်ႈဢဝ်သင်မႃးလၢႆႈလႆႈ။ ၵူၼ်းၸိုဝ်ႈသဵင်လူႉၼၼ်ႉ ဢမ်ႇၸၢင်ႈႁဵတ်းႁိုဝ်။ ၵူၼ်းၸိုဝ်ႈသဵင်လူႉၼၼ်ႉ ဢမ်ႇၸၢင်ႈၵႂႃႇသိုဝ်ႉတီႈလႂ် မႃးလၢႆႈႁႂ်ႈမၼ်းလီလႆႈ။